သီႇလွင်ႈ ဢၼ်တေႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉႁဝ်း။ ၼိုင်ႈ၊ ယွၼ်ႉပိူဝ်ႈဢမ်ႇမီးငိုၼ်း။ ၼႂ်းမိူင်းၵူၼ်းၼႆႉ ပေႃးဝႃႈဢမ်ႇမီးငိုၼ်းပေႃးၼႆၸိုင် ၽႂ်ၽႂ်ၵေႃႈ ဢမ်ႇၶႂ်ႈႁူမ်ႈ ဢမ်ႇၶႂ်ႈပွင်း ဢမ်ႇၶႂ်ႈလဵၼ်ႈၵေႃႉ ဢမ်ႇၶႂ်ႈၶဝ်ႈၸူး။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈႁႂ်ႈပိူၼ်ႈထၢင်ႇယႂ်ႇႁဝ်း၊ ႁဝ်းၶႃႈ ၶႂ်ႈမီးသရေႇၼႃႈတႃ ၵႃႈတီႈၼႂ်းၵႄႈၵၢင် တူင်ႇဝူင်းႁဝ်းပေႃးၼႆၸိုင် တေလႆႈမီးငိုၼ်းၶႃႈ။ မၢႆသွင်၊ ယွၼ်ႉပိူဝ်ႈ ဢမ်ႇမီးပိင်ႇၺႃႇ တၢင်းႁူႉတၢင်းမေႃ၊ ဢမ်ႇမီးၸၼ်ႉလိၵ်ႈၸၼ်ႉလၢႆး။ ၵၢပ်ႈပၢၼ်ယၢမ်းလဵဝ်ၼႆႉ ပဵၼ်ၵၢပ်ႈပၢၼ်ပၢႆးပိင်ႇၺႃႇ ၶိုၵ်ႉၵႃႈမႃးၼႆလႄႈ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမေႃလိၵ်ႈၼႆၵေႃႈ တေထုၵ်ႇပိူၼ်ႈထၢင်ႇလဵၵ်ႉ ၵမ်ႈၼမ်ၼမ်ၶႃႈ။ ႁဝ်းမႃးတူၺ်းၵၼ်ဝႃႈၼေႃႈ ႁဝ်းၶႃႈၵေႃႈ လႆႈထုၵ်ႇတၢင်းၵူၼ်းၼႂ်းဝဵင်းၶဝ်ထၢင်ႇလဵၵ်ႉ။ ယွၼ်ႉပိူဝ်ႈသင်ၼႆပေႃးၼႆၸိုင် ယွၼ်ႉပိူဝ်ႈဝႃႈ ၶဝ်ဝူၼ်ႉဝႃႈ ႁဝ်းၼႆႉ ဢမ်ႇမီးပိင်ႇၺႃႇ။ ၵွပ်ႈပိူဝ်ႈၼၼ် သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးပိင်ႇၺႃႇပေႃးၼႆၸိုင် တေပဵၼ်လွင်ႈတၢင်းဢၼ်ၼိုင်ႈ ဢၼ်တေႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉႁဝ်းၼၼ်ႉၵေႃႈ။ မၢႆသၢမ်၊ ယွၼ်ႉပိူဝ်ႈဢမ်ႇမီးႁၢင်ႈၽၢင် ႁၢင်ႈလီႁၢင်ႈလဝ်း သမ်ႉၵႆႉၵႆႉမေႃယူႇမူၺ်ႇႁၢင်ႈ။ ၵူၼ်းဢၼ်ဢမ်ႇမီးႁၢင်ႈၽၢင် ႁၢင်ႈလီႁၢင်ႈလဝ်းၼႆႉၵေႃႈ မၢင်ပွၵ်ႈမၢင်လႂ် ၵႆႉၺႃးပိူၼ်ႈထၢင်ႇလဵၵ်ႉၼႆၵေႃႈၶႃႈ။ ဢမ်ႇထၢင်ႇလဵၵ်ႉသေတႃႉၼႆၵေႃႈ ပိူၼ်ႈၵေႃႈဢမ်ႇထၢင်ႇယႂ်ႇႁဝ်းၼၼ်ႉၶႃႈၼႃႇ။ ပေႃးဢမ်ႇမီးႁၢင်ႈၽၢင်ၼႆၵေႃႈ မၢင်ၵေႃႉသမ်ႉမီးႁၢင်ႈၽၢင်ယူႇသေတႃႉ ၵူၺ်းၵႃႈဝႃႈ သမ်ႉယူႇဝႆႉႁၢင်ႈၼႆၵေႃႈ တေၸၢင်ႈၺႃးပိူၼ်ႈထၢင်ႇလဵၵ်ႉၼႆၵေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ တေလႆႈမီးႁၢင်ႈၽၢင် မေႃယူႇမေႃသဝ်း တေပႆႁႂ်ႈဝႆႉႁၢင်ႈ ပေႃးၸိူင်ႉၼၼ် ပိူၼ်ႈၵေႃႈတေဢမ်ႇထၢင်ႇလဵၵ်ႉႁဝ်း။ မၢႆသီႇ၊ ယွၼ်ႉပိူဝ်ႈဢမ်ႇမေႃလၢတ်ႈမေႃၸႃ ဢမ်ႇမေႃလၢတ်ႈၵႂၢမ်း။ ၵူၼ်းႁဝ်းၼႆႉ ယွၼ်ႉပိူဝ်ႈႁဝ်းၶႃႈ တေလႆႈယူႇသဝ်းၸွမ်းတူင်ႇဝူင်းယူႇတႃႇသေႇလႄႈ ၶေႃႈၵႂၢမ်းၼႆႉတႄႉ ႁဝ်းၶႃႈတိုၼ်းတေလႆႈလၢတ်ႈယဝ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၽွင်းႁဝ်းလၢတ်ႈၵႂၢမ်းၼႆႉ ၼင်ႇႁိုဝ်သမ်ႉပေႃးတေဢမ်ႇတိူဝ်ႉၶိူင်ႈပိူၼ်ႈ ၼင်ႇႁိုဝ်သမ်ႉပေႃးတေဢမ်ႇထၢင်ႇလဵၵ်ႉပိူၼ်ႈၼၼ်ႉ ႁဝ်းၶႃႈတေလႆႈၾၢင်ႉတႄႉတႄႉၶႃႈ။ ၼႂ်းၵႂၢမ်းတႆးႁဝ်းၵေႃႈမီးဝႆႉဝႃႈ သုပ်းမေႃယေႃး ၶေႃးၵိၼ်ဢိမ်ႇ။ သင်ၸိူဝ်ႉဝႃႈႁဝ်းၶႃႈမေႃလၢတ်ႈမေႃၸႃပေႃးၼႆၸိုင် ၵူၼ်းႁၵ်ႉႁဝ်းၶႃႈၵေႃႈတေမီးမႃး။ သင်ၸိူဝ်ႉဝႃႈႁဝ်းၶႃႈဢမ်ႇမေႃလၢတ်ႈမေႃၸႃ ဢမ်ႇမေႃလၢတ်ႈၵႂၢမ်းပေႃးၼႆၸိုင် ၵူၼ်းၸင်းႁဝ်းၶႃႈၵေႃႈတေမီးမႃးတင်းၼမ်ၶႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇမီးသီႇပိူင်ၼႆႉပေႃးၼႆၸိုင် ၵႃႈတီႈၼႂ်းတူင်ႇဝူင်းၵူၼ်းၵေႃႈလီ ၵႃႈတီႈၼႂ်းႁိမ်းႁွမ်းႁဝ်းၵေႃႈလီ ၵႃႈတီႈၼႂ်းတူင်ႇဝူင်းဢၼ်ႁဝ်းၶႃႈယူႇသဝ်းဝႆႉၼၼ်ႉၵေႃႈလီ ပိူၼ်ႈတေဢမ်ႇႁၼ်ထိုင်ႁဝ်း လႄႈပိူၼ်ႈတေဢမ်ႇၼပ်ႉယမ်ႁဝ်း ပိူၼ်ႈတေၸၢင်ႈထၢင်ႇလဵၵ်ႉႁဝ်းၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းသီႇပိူင်ၼၼ်ႉ သေပိူင်ပိူင်တႄႉ ႁဝ်းၶႃႈၵေႃႈတေလႆႈမီးဝႆႉ ႁႂ်ႈလႆႈပဵၼ်ၼမ်ႉၵတ်ႉၶွင်တူဝ်ၸဝ်ႈၵဝ်ႇယူႇၵူႈၵေႃႉၶႃႈ။